ပိူဝ်ႈဢုတုႁိုင်ပွင်သေ ၸင်ႇပဵၼ်ယဝ်ႉ။ ၽွင်းယၢမ်းၵတ်းၵေႃႈ ယွၼ်ႉပိူဝ်ႈၵတ်းသေ ဢွၵ်ႇပဵၼ်ၸႂ်ၵူႈလၢႆးလၢႆး ဢွၵ်ႇပဵၼ်ယုၵ်ႈၵူႈလၢႆးလၢႆး သဵင်ႈယူႇယဝ်ႉ။ ပေႃးမႆႈၵေႃႈ ယွၼ်ႉပိူဝ်ႈမႆႈသေ သမ်ႉပဵၼ်မႃးလၢႆးၼိုင်ႈယူႇယဝ်ႉၼႆ တွင်းဝႆႉ။ ဢိၵ်ႇသမ်ႉ ယွၼ်ႉပိူဝ်ႈဢႃႇႁႃႇရၶိူင်ႈပွင်သေၵေႃႈ ၶၼ်ႇထႃႇလူင်ၼႆႉ သမ်ႉပဵၼ်မႃးလၢႆးၼိုင်ႈယဝ်ႉ။ ပေႃးဢႃႇႁႃႇရတၢင်းၵိၼ် ၶိူင်ႈပွင်ပၼ်မၼ်းၵေႃႈ ဢဝ်ၼိူဝ်ႉၼင်ၼုမ်ႇပီးမႃး ၼႃႈတႃၶိုၼ်ႈပၢင်ႇမႃး ၶူၼ်ႁူဝ်ၶူၼ်တူဝ် ၽိဝ်ၼိူဝ်ႉၽိဝ်ၼင် လိုမ်းလိုမ်းလႆႈလႆႈမႃးလႄႈ ပဵၼ်ယူႇယဝ်ႉ။ လွင်ႈၸိူဝ်းၼႆႉ ယွၼ်ႉပိူဝ်ႈဢႃႇႁႃႇရၶိူင်ႈပွင်သေ ၸင်ႇပဵၼ်ယဝ်ႉၼႆ တွင်းဝႆႉ။ သႂ်ႇၸႂ်ၼႆႉၵေႃႈ လႆႈၶိူင်ႈပွင်ပၼ်ယဝ်ႉ။ ပေႃးၸႂ်သင်ႇၶႃႇရၶိူင်ႈပွင်ပၼ်သေ ဢဝ်ၸႂ်သိူဝ်းလၢၼ်းမႃး ၸႂ်မီးဢဵၼ်မီးႁႅင်းမႃးလႄႈ ပဵၼ်ယဝ်ႉ။ ၼႆၸိုင် တီႈတူဝ်ၶၼ်ႇထႃႇလူင်တင်းပိုၵ်းၼႆႉ ၵၢမ်ႇလႂ် ၸိတ်ႉလႂ် ဢုတုလႂ် ဢႃႇႁႃႇရလႂ် ၸႃႉၶဝ် သင်ႇၶႃႇရၸိူဝ်းၼႆႉ ၶိူင်ႈပွင်ပၼ်သေလႄႈ ၸင်ႇပဵၼ်ၸင်ႇမီးသဵင်ႈယူႇယဝ်ႉၼႆ တွင်းဝႆႉ။ လႅင်းၸႂ်ၵၼ်ယဝ်ႉႁိုဝ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ယွၼ်ႉပိူဝ်ႈၶိူင်ႈပွင်ပၼ်သေ ၸင်ႇၽုတ်းပဵၼ်မႃးၼႆႉ ပဵၼ်တြႃးဢၼ်လႂ် သင်ထၢမ်ပေႃးၼႆၸိုင် ၼႆႉ ပဵၼ်ၶၼ်ႇထႃႇႁႃႈပိူင်ၼႆႉယဝ်ႉၼႆ တွင်းဝႆႉ။ ၵွပ်ႈၼႆ ၶၼ်ႇထႃႇႁႃႈပိူင်ၼႆႉၸိုင် ပဵၼ်သင်ႇၶႃႇရၶၼ်ႇထႃႇႁႃႈပိူင်ယဝ်ႉၼႆ တွင်းဝႆႉ ၵူႈၶေႃႈမၼ်းသေလႃႈ။ ၸႃႉၶဝ် ၶၼ်ႇထႃႇႁႃႈပိူင်ၼႆႉ ယွၼ်ႉပိူဝ်ႈၵၢမ်ႇ ၸိတ်ႉ ဢုတု ဢႃႇႁႃႇရ ဢၵျွင်းတြႃးသီႇပိူင် ၶိူင်ႈပွင်ပၼ်သေလႄႈ ၸင်ႇပဵၼ်မႃးလႆႈ။ ႁႂ်ႈပေႃးမူႇယႂ်ႇမႃးၵေႃႈ ၵွပ်ႈဢၵျွင်းသီႇပိူင်ၼႆႉ ၶိူင်ႈပွင်ပၼ်ယဝ်ႉ။ သမ်ႉႁႂ်ႈပေႃးယုပ်ႈယွမ်းၵႂႃႇၵေႃႈ ၵွပ်ႈဢၵျွင်းသီႇပိူင်ၼႆႉ ၶိူင်ႈပွင်ပၼ်ၼင်ႇၵဝ်ႇယဝ်ႉ။ လႅင်းၸႂ်ႁိုဝ်။ ပေႃးဝႃႈၼႆၵေႃႈ ၶၼ်ႇထႃႇႁႃႈပိူင် ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၼႆႉ ပဵၼ်ၶၼ်ႇထႃႇဢၼ်ဢိင်ဢၵျွင်းသီႇပိူင်ဝႆႉလူင်လႄႈ ဢၼ်ႁႃးၸဝ်ႈၵဝ်ႇ ဢုပ်ႉလႆႈပိူင်ႇလႆႈလႂ်ၵေႃႈ တွမ်ႉပႃးလူင်။ ၵႃႈၼိူဝ်ၶၼ်ႇထႃႇႁႃႈပိူင်ၼႆႉ ဢၼ်ဢုပ်ႉပိူင်ႇဝႆႉ ပေႃးၼင်ႇၸဝ်ႈၼင်ႇၸွမ်ၼႆႉၸိုင် ပဵၼ်ၶဝ်ၵၢမ်ႇ ၸိတ်ႉ ဢုတု ဢႃႇႁႃႇရ ဢၵျွင်းတြႃးသီႇပိူင်ၼႆႉယဝ်ႉ။ ဢဝ်ၵမ်ႉၸဝ်ႈၸွမ်သီႇၵေႃႉၼႆႉ ၽၢၼ်ႇပူင်ဝႃႈ လႆႈၶၢမ်ႇတႂ်ႈမိုဝ်းၶဝ်သီႇၵေႃႉၼႆႉ တႃႇသေႇတႃႇပၢၼ်ယူႇယဝ်ႉၼႆ တွင်းဝႆႉ။ ၵႅၼ်ႇလၵ်းၸႃႉၶဝ် ၶၼ်ႇထႃႇႁႃႈပိူင် ဢၼ်ဝႃႈၼႆႉ ပဵၼ်သၽေႃးတြႃး ဢၼ်ၵၢမ်ႇၶိူင်ႈပွင်ဝႆႉ၊ ပဵၼ်သၽေႃးတြႃး ဢၼ်ၸႂ်ၶိူင်ႈပွင်ဝႆႉ၊ ပဵၼ်သၽေႃးတြႃး ဢၼ်ဢုတုၶိူင်ႈပွင်ဝႆႉ၊ ပဵၼ်သၽေႃးတြႃး ဢၼ်ဢႃႇႁႃႇရၶိူင်ႈပွင်ဝႆႉလႄႈ ဢေႃႈ ၶၼ်ႇထႃႇႁႃႈပိူင်ၼႆႉ တီႈတႄႉမၼ်းပဵၼ်သၽေႃးတြႃး ဢၼ်ဢၵျွင်းသီႇပိူင် ၸဝ်ႈၸွမ်သီႇၵေႃႉ ၶိူင်ႈပွင်ပဵၼ်ဝႆႉၵူၺ်းတႄႉ ၼင်ႇဝႃႈလူင်ႁွႆ ဝႃႈၼၼ်။ ပွင်ႇၸႂ်လႅင်းၸႂ် ၵူႈၽႂ်မၼ်းယဝ်ႉႁိုဝ်။ ႁႂ်ႈပွင်ႇၸႂ်လႅင်းၸႂ်ဝႆႉ ၸိူင်ႉၼႆသေလႃႈ ၼႃႈ။ ဢုပမႃႇမၼ်း ႁိူၼ်းၶၼ်ႇထႃႇလူင်ၼႆႉ ယွၼ်ႉပိူဝ်ႈမႆႉသီႇလႅမ်ႈ ၵမ်ႉယၼ်ဝႆႉလႄႈ ၸင်ႇတင်ႈတုၵ်းသုၵ်းဝႆႉယူႇယဝ်ႉ။ ပေႃးမႆႉဢၼ်ၵမ်ႉယၼ်မၼ်းသီႇလႅမ်ႈၼၼ်ႉ လႅမ်ႈၼိုင်ႈဢဝ်လုတ်ႈႁၵ်းၵႂႃႇၵေႃႈ ၼႃႈ လင်ႁိူၼ်းၶၼ်ႇထႃႇလူင်ၼႆႉ မၼ်းဢမ်ႇတင်ႈတုၵ်းသုၵ်းလႆႈယဝ်ႉ။ မီးလွင်ႈတေလၼ်ႇလူမ်ႉၵႂႃႇၵူၺ်းယဝ်ႉ ဢၼ်ဝႃႈၼၼ် တွင်းဝႆႉလႃႈ။ ၸႃႉၶဝ် ဢၵျွင်းတြႃးသီႇပိူင် ဢၼ်ၶဝ်ၸိုဝ်ႈဝႃႈ မႆႉသီႇလႅမ်ႈၼႆႉ ပေႃးလႅမ်ႈၼိုင်ႈလုတ်ႈႁၵ်းၵႂႃႇၵေႃႈ ၽႂ်ဢမ်ႇၸၢင်ႈႁဵတ်းႁိုဝ်တီႈမၼ်းလႆႈယဝ်ႉ။ မီးလွင်ႈတေလႆႈလၼ်ႇလူမ်ႉၵႂႃႇၵူၺ်းယဝ်ႉ ဢၼ်ဝႃႈၼၼ် ၸူႉမႅၼ်ႈၵၼ်ယဝ်ႉႁိုဝ်။ ၵွပ်ႈၼႆ ၸုမ်းၶဝ် ၶၼ်ႇထႃႇႁႃႈပိူင်ၼႆႉ သၽေႃးဢၼ်ဢုပ်ႉလႆႈပိူင်ႇလႆႈဢမ်ႇပႃးလႄႈ ၸင်ႇဝႃႈ ဢၼတ်ႉတတြႃးယဝ်ႉၼႆ တွင်းဝႆႉလႃႈ။ ၸဝ်ႈၸွမ်သီႇၵေႃႉ ၽၢၼ်ႇပူင်ၸိူင်ႉႁိုဝ်ၵေႃႈ ၵႃႈလႆႈၵူမ်ႈႁူဝ်တုင်းယူႇ။ ယွၼ်ႉပိူဝ်ႈဢမ်ႇၸွမ်းဢလူဝ်ႇၸဝ်ႈၵဝ်ႇ ဢမ်ႇၽွမ်ႉၽၢႆႇၸဝ်ႈၵဝ်ႇလႃးလႃးလႄႈ ၸုမ်းၶဝ် ၶၼ်ႇထႃႇႁႃႈပိူင်ၼႆႉၸိုင် ပဵၼ်ဢၼတ်ႉတတြႃး ဢေႇၵၢၼ်ႇယဝ်ႉႁွႆ ဝႃႈၼၼ် တမ်းမၢင်းမၢႆဝႆႉသေလႃႈ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဢိူၺ်း၊ သၽေႃးမၢၼ်ႇတီႈၼႆႉ ၼႂ်းၺၢၼ်ႇၸဝ်ႈၵဝ်ႇၶဝ် ပေႃးထိုင်တီႈတမ်းမၢင်းမၢႆလႆႈၼၼ်ႉ တေလႆႈႁဵတ်းဢီႈသင်၊ တေလႆႈယၵ်ႉဝိပသ်သၼႃႇၵႂႃႇ ၼႃႈ။ ပေႃးၶႂ်ႈယၵ်ႉဝိပသ်သၼႃႇၵေႃႈ သင်ႇၶႃႇရတြႃး ဢမ်ႇၼၼ်ၵေႃႈ ဢၼတ်ႉတတြႃးၼႆ တမ်းမၢင်းမၢႆဝႆႉသေလႃႈ။ ႁဵတ်းၼႆ တမ်းမၢင်းမၢႆသေလႄႈ တွၼ်ႈတႃႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ် လူဝ်ႇႁူႉၸၵ်းဝႆႉၼႆႉၸိုင် ၵႃႈပဵၼ်သင်ႇၶႃႇရတြႃးတင်းသဵင်ႈၸမ်ႉ ပဵၼ်ၶိတ်ႉတလွၼ်ႉလွၼ်ႉယဝ်ႉၼႆ ႁူႉၸၵ်းဝႆႉလႃႈ။ မၼ်းဢိင်ဢဵၼ်ႁႅင်းမႆႉသီႇလႅမ်ႈ ၵမ်ႉယၼ်ဝႆႉၼၼ်ႉၵူၺ်းလႄႈ ၼႃႈ။ ၸူဝ်ႈတိုၵ်ႉၵမ်ႉယၼ်ယူႇ ၵမ်းဢွၼ်ႇၵႅပ်ႉၼိုင်ႈၼႆႉၵူၺ်း မၼ်းၸင်ႇတုၵ်ႉသုၵ်းလႆႈ။ ပေႃးဢၼ်ၼိုင်ႈလုတ်ႈႁၵ်းၵေႃႈ မၼ်းလၼ်ႇလူမ်ႉၽေႃႇၽဵၵ်ႈၵႂႃႇၵမ်းလဵဝ်ယဝ်ႉ။ ၵွပ်ႈၼႆ သင်ႇၶႃႇရၼႆႉ ၸူဝ်ႈဢၼ်ၵမ်ႉယၼ်ဢွၼ်ႇ ၸူဝ်ႈဢၼ်ၵမ်ႉယၼ်ဢွၼ်ႇ မၼ်းတိုၵ်ႉမီးၼႆႉၵူၺ်း ၶိတ်ႉတၶၼ ၵမ်းဢွၼ်ႇၵႅပ်ႉၼိုင်ႈ တင်ႈတုၵ်ႉသုၵ်းဝႆႉယူႇ ၼႃႈ။ ၸူႉမႅၼ်ႈၵၼ်ယဝ်ႉႁိုဝ်ၼႆႉ။ ၶၼ်ႇထႃႇလူင်ဢိူၺ်း၊ မႂ်းပဵၼ်မသႃႇတူဝ်တၢႆသေလႃႉၼႆ ႁဵတ်းၼင်ႇဝႃႈ ၵၢမ်ႇၵေႃႈပၼ်ဢမိၵ်ႈ၊ ၸႂ်ၵေႃႈပၼ်ဢမိၵ်ႈ၊ ဢုတုၵေႃႈပၼ်ဢမိၵ်ႈ၊ ဢႃႇႁႃႇရၵေႃႈပၼ်ဢမိၵ်ႈ ပွင်ႇဝႃႈ မႂ်းပဵၼ်မသႃႇတူဝ်တၢႆသေလႃႉ ပေႃးဝႃႈၼၼ်ၵေႃႈ မၼ်းလႆႈပဵၼ်မသႃႇတူဝ်တၢႆၵႂႃႇသေယဝ်ႉ။ ၼႂ်းၶဝ်ၸဝ်ႈၸွမ်သီႇၵေႃႉၼၼ်ႉ ၵေႃႉၼိုင်ႈဢွၵ်ႇပူင်ဢမိၵ်ႈဝႃႈ မႂ်းပဵၼ်မသႃႇတူဝ်တၢႆသေလႃႉ ပေႃးဝႃႈၼႆၵေႃႈ ၵိုင်ႉၵၢင်ႉလႆႈပဵၼ်မသႃႇတူဝ်တၢႆၵႂႃႇသေယဝ်ႉ။ ၼႆႉပိူဝ်ႈဢီႈသင်၊ ပိူဝ်ႈလႆႈယူႇတႂ်ႈမိုဝ်းပိူၼ်ႈၽၢၼ်ႇပူင်ယူႇလႄႈ ၼႃႈ။ ၸွမ်းၼင်ႇပိူၼ်ႈၽၢၼ်ႇပူင်ၸိူင်ႉႁိုဝ်ၵေႃႈ လႆႈၵူမ်ႈႁူဝ်တုင်းယူႇလႄႈ မၼ်းသင်ႇၶႃႇရၶၼ်ႇထႃႇလူင်ၼႆႉၸိုဝ်ႈ။ ပေႃးၼႆ ၸုမ်းၸိူဝ်းၸဝ်ႈၶိင်းၸဝ်ႈၼၢႆးႁဝ်းၶဝ် လႆႈယိမ်မႃးလဵင်ႉလူလုမ်းလႃးသေ ယိၼ်းႁဵတ်းၵဝ်ၵဝ်ဝႆႉ ဢၼ်ဝႃႈၼၼ်ႉ ဝႃႈတီႈၶၼ်ႇထႃႇႁႃႈပိူင်ၼႆႉႁွႆး ဝႃႈၼၼ် တွင်းဝႆႉသေလႃႉ ၼႃႈ။ လႅင်းၸႂ်ၵၼ်ယဝ်ႉႁိုဝ်ၼႆႉ။ ၼႆႉသႂ်ႇလူး ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တူဝ်ၶၼ်ႇထႃႇလူင်ၼႆႉ လႆႈယိမ်တီႈၽႂ်မႃး ဢၼ်ဝႃႈၼၼ်ႉ ၸႅင်ႈတီႈၵၼ်ယဝ်ႉႁိုဝ်။ ၸွမ်းၼင်ႇလႆႈယိမ်တီႈၸဝ်ႈၸွမ်သီႇၵေႃႉသေ မႃးလဵင်ႉလူလုမ်းလႃးမၼ်းယူႇၵူၺ်း။ သမ်ႉယင်းႁဵတ်းၵဵင်ႈသၢႆပုင်ႇမၼ်းဝႃႈ မႂ်းထၢင်ႇၵဝ်ပဵၼ်ဢီႈသင်ဢေႃႈၼႆ ယင်းမေႃပိုတ်းၶူၼ်တေႃႇပိူၼ်ႈသေၵွၼ်ႇ ၼႃႈ။ ဢၢႆၼႆႉ မႂ်းထၢင်ႇၵဝ်ပဵၼ်ၸိူင်ႉႁိုဝ်ဝႆႉလႃႇဢေႃႈ ႁေဝႃႈ ယင်းႁဵတ်းၼႃႈၸႃႉတႃၶူမ် ဢဵၵ်ႇပိူၼ်ႈဢွၵ်ႇပိူၼ်ႈသေၵွၼ်ႇ။ ဢၼ်ႁဵတ်းၸိူင်ႉၼၼ်ၼၼ်ႉ ၸွင်ႇသၢင်ႇထုၵ်ႇၼႄ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဝႃႈ။ ၵွပ်ႈဢမ်ႇႁူႉတူဝ်မၼ်းလႄႈ မၼ်းၸင်ႇႁတ်းႁၢႆႉၵျၢမ်း ဢွၵ်ႇသဵင်ၸိူင်ႉၼၼ်ၵႂႃႇ ၼႃႈ။ ပေႃးႁူႉၸၵ်းႁူႉၸွမ်း ၼင်ႇဢၼ်မၢၼ်ႇမၼ်းယူႇတႄႉ သဵင်ႁၢႆႉၵျၢမ်းၸိူင်ႉၼႆ မၼ်းဢမ်ႇႁတ်းဢွၵ်ႇသေ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၸိူဝ်းၼႆႉ ပေႃးၵၢမ်ႇၸႂ်ႉဢုတုဢႃႇႁႃႇရ ဢမ်ႇၵမ်ႉယၼ်ပၼ်ပႄႇ ႁူႉလူဝ်ႇလၼ်ႇလူမ်ႉပဵၼ်ၵူၼ်းတၢႆၵႂႃႇၵူၺ်းယဝ်ႉ ဢၼ်ဝႃႈၼၼ်ႉ လႅင်းၸႂ်ၵၼ်ယဝ်ႉႁိုဝ် ၼႃႈ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၸိူဝ်းသူမိူဝ်ႈတိုၵ်ႉမီးယူႇ ပၼႃႇပတႃႇ သြႃႇသမႃးၼႆႉတႄႉ ပိူဝ်ႈလႆႈထွမ်ႇလႆႈငိၼ်းသေ ၼႃႇႁၢင်ႈပွင်ႇၸႂ်လႅင်းၸႂ်ယူႇၵေႃႈ မီးမီးယဝ်ႉ။ ပေႃးလုၵ်ႉၵႃႈၼႆႈ မိူဝ်းႁွတ်ႈတီႈႁိူၼ်းၵေႃႈ ဢူၺ်း ၸိူဝ်းသူၼႆႉ ၵဝ်ပႅပ်ႉဢမ်ႇၸဵဝ်းဢၵျၢင်ႉသူလႃႇဢေႈ။ ၵူၺ်းႁၢင်ႈၵဝ်ဢမ်ႇမီးႁိူၼ်းယဝ်ႉ၊ ၵုမ်ႇၽႅပ်ႉလႄႇတၢင်းၼိုင်ႈ ၽႅပ်ႉလႄႇတီႈၼိုင်ႈယူႇ။ သူၼႆႉၵေႃႈ မီးၵဝ်လႄႈ ၸင်ႇလိူမ်ႈလိူမ်ႈလႃႇလႃႇယူႇၸိူင်ႉၼႆၵႂႃႇ။ ပေႃးဢမ်ႇမီးၵဝ်ပႄႇ သူတေႁူႉၼမ်ႉမၼ်းလီလီၵႂႃႇ ႁေဝႃႈ။ သဵင်ပိုဝ်းၶူၼ်ၽၢဝ်ႇလူမ်းၸွႆးၸိူင်ႉၼႆၼႆႉ ၵႆႉလႄႇထၢင်ႇဢွၵ်ႇ မိူဝ်ႈလူမ်းယွင်ႇႁႃးထပ်ႉလႃႉယူႇၼၼ်ႉယဝ်ႉ။ ၸူဝ်ႈမႅၼ်ႈၵၼ်ယဝ်ႉႁိုဝ်။ လႆႈထူင်ႇမႃးတၵႃႇ ဢၼ်ၶဝ်ၸိုဝ်ႈဝႃႈ လူမ်းယွင်ႇတိတ်ႉထိ တိုၵ်ႉဝိုၼ်းယူႇၼၼ်ႉ ၶမ်ႈၵႆႉဢွၵ်ႇသဵင်ၽၢဝ်ႇလူမ်းၸွႆးၸိူင်ႉၼႆယဝ်ႉၼႆ တွင်းဝႆႉ။ ၸႅင်ႈတီႈၵၼ်ယဝ်ႉႁိုဝ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တင်းဢသၢၵ်ႈဢယွႆႇႁဝ်းသမ်ႉ ပေႃးဢမ်ႇလႅပ်ႈၵၼ်လႄႈ လူမ်းယွင်ႇၸႃႉၼၼ်ႉ ၸၢင်ႈထပ်ႉလႃႉဢွၵ်ႇမႃးဢိူဝ်ႈၼႃႈ။ ပေႃးဢမ်ႇပႃးၺၢၼ်ႇ ပေႃးဢမ်ႇမီးၺၢၼ်ႇၵေႃႈ မၼ်းဢမ်ႇႁူႉၸၵ်းၵူၺ်း။ ပေႃးဢမ်ႇပႃးၺၢၼ်ႇၵေႃႈ လူမ်းယွင်ႇႁႃးၸဝ်ႈၵဝ်ႇ ထပ်ႉလႃႉယူႇၵေႃႈ ႁႃးဢမ်ႇႁူႉၸၵ်းသေ သမ်ႉလူမ်းယွင်ႇပိူၼ်ႈထပ်ႉလႃႉယူႇလႂ်ၵေႃႈ ဢမ်ႇႁူႉၸၵ်းလႆႈၵူၺ်းၼႃႈ။ ပေႃးဢမ်ႇႁူႉၸၵ်းၵေႃႈ ၸွမ်းၼင်ႇလူမ်းယွင်ႇၵေႃႉၼိုင်ႈ ထပ်ႉလႃႉယူႇၼၼ်ႉ ပိူၼ်ႈတင်းလၢႆသမ်ႉ ယင်းထွၵ်ႇၶၢမ်ႇၸွမ်းသေၵွၼ်ႇၵႂႃႇ။ ၼႆ ပေႃးဢမ်ႇပႃးၺၢၼ်ႇၵေႃႈ ဢမ်ႇႁူႉ၊ သင်ပႃးၺၢၼ်ႇၼႆ ၸင်ႇႁူႉ ဢၼ်ဝႃႈၼၼ်ႉ ၸႅင်ႈတီႈၵၼ်ယဝ်ႉႁိုဝ်။ ပေႃးပႃးၺၢၼ်ႇသေ ႁူႉၸၵ်းတီႈၼႆႉၸိုင် ဢေႃႈ ၶၼ်ႇထႃႇသင်ႇၶႃႇရၼႆႉ ပဵၼ်ဢၼတ်ႉတတြႃးဝႆႉ ဝႃႈၼၼ် လႆႈႁူႉၸၵ်းတီႈမၼ်းယဝ်ႉ။ ႁႂ်ႈပေႃးလႆႈႁူႉၸၵ်းလွင်ႈၸိူဝ်းၼႆႉၵေႃႈ မၼ်းပဵၼ်လွင်ႈယႂ်ႇၶိုၵ်ႉတႄႉတႄႉယူႇယဝ်ႉ။ ပေႃးဢမ်ႇႁူႉၵေႃႈ မေႃးႁူင်ႇမတၵႃႉယဝ်ႉဝႃႈ။ မေႃးႁူင်ႇမတၵႃႉၼႆႉ ပွင်ႇဝႃႈ ယွင်ႇမေႃးႁႃႉယဝ်ႉၼႆ တွင်းဝႆႉ တူၵ်းၵၢင်ၸႂ်ႁိုဝ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၼႂ်းၶၼ်ႇထႃႇၼႆႉ ပေႃးတေဢဝ်ၺၢၼ်ႇထတ်းထိၼ်တူၺ်းလီလီၸိုင် တူၵ်းၵႃႈၶူၼ်ႁူဝ်ဢွၼ်ႇသဵၼ်ႈၼိုင်ႈၵေႃႈ ဢမ်ႇၸႂ်ႈၶွင်ႁႃးၸဝ်ႈၵဝ်ႇသေၼႃႇ။ ဢၼ်ႁႃးၸဝ်ႈၵဝ်ႇ ဢုပ်ႉလႆႈပိူင်လႆႈၼၼ်ႉ တိုၼ်းဢမ်ႇပႃးသေဢိတ်းသေဢွတ်းၵူၺ်း ဢၼ်ဝႃႈၼၼ်ႉ တွင်းဝႆႉသေလႃႈ။ လွင်ႈၼႆႉ ပေႃးဢမ်ႇႁူႉတီႈတႄႉတီႈမၢၼ်ႇမၼ်းၵေႃႈ ယွင်ႇဢဝိၸ်ႉၸႃႇ ယွင်ႇမေႃးႁႃႉၼၼ်ႉ ထႃႉပလႃႉမႃးၵမ်းလဵဝ်ယဝ်ႉ။ ယူႇၵႃႈႁိူၼ်းၵႃႈယေးၸဝ်ႈၵဝ်ႇသေ ၵေႃႉဢၼ်မီးၸႂ်သေႃးၵပျႃႇပႃႇယၼမ်လႂ် ၸႂ်တိတ်းၸႂ်ၼႅင်မီးၼမ်လႂ်ၸိူဝ်းၼႆႉ မိူဝ်ႈလႂ်မိူဝ်ႈလႂ်ၵေႃႈ လုမ်းယွင်ႇၶဝ် ႁမ်ႉၵႆႉထၢင်ႇဢွၵ်ႇတႃႇသေႇယူႇယဝ်ႉၼႃႇ။ ၸူၼ်ႉမႅၼ်ႈၵၼ်ယဝ်ႉႁိုဝ်။ ပေႃးပဵၼ်ၼႆ ၵူၼ်းယႂ်ႇၵူၼ်းလူင် ၸိူဝ်းဢၼ်ၵမ်ၵၢၼ်ၼႃႈႁိူၼ်းယူႇၼႆႉ ၶဵၼ်းႁၢင်ႈႁၢႆႉသေပိူၼ်ႈသုတ်းသုတ်းယဝ်ႉ ဢၼ်ဝႃႈၼၼ်ႉ တွင်းဝႆႉၵူႈၽႂ်မၼ်းသေလႃႈ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဢၼ်လႆႈႁဵတ်းၵူၼ်းလူင် ဢုပ်ႉၼႃႈႁိူၼ်းၼႃႈယေးသူယူႇၼႆႉ ၶႄႉသမ်ႉလွမ်ႁၢၼ်ႉၸႂ် ဢိုဝ်ႈလႃႈၸႃႉၸႂ်ယူႇၼႃႇ ႁႃႉ။ ၽူႈမႃးပဵၼ်ၵူၼ်းလူင်ယူႇသေလၢႆၵေႃႈ ၶဝ်ပဵၼ်ၵူၼ်းလူင် တိတ်ႉထိယႂ်ႇၼမ် ဢဝိၸ်ႉၸႃႇယႂ်ႇၼမ်ယူႇၵူၺ်းယဝ်ႉ။ ပေႃးသမ်ႉပဵၼ်ၵူၼ်းလူင် ၸိူင်ႉၼင်ႇဢၼ်ဝႃႈယူႇၼႆႉတႄႉ တႃႇတေလႆႈလူမ်ၸႂ် ဢၼ်ဝႃႈၼၼ်ႉ ဢမ်ႇႁၼ်သဵၼ်ႈတၢင်းမၼ်းယဝ်ႉ။ မီးလွင်ႈတေလႆႈပလၢတ်ႈတူၵ်း ႁိုၵ်းလႃႇၵၢၼ်ႉလူင်ၼၼ်ႉ ပိူင်လဵဝ်ၵူၺ်းယဝ်ႉ ဢၼ်ဝႃႈၼၼ်ႉ ႁဝ်းသြႃႇပၼ်သတိၵႂႃႇယဝ်ႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဢိူၺ်း၊ ၸွမ်းၼင်ႇလႆႈပိုင်ႈလႆႈဢိင် ဢဵၼ်ႁႅင်းမႆႉသီႇလႅမ်ႈ ၵမ်ႉယၼ်ဝႆႉၵူၺ်းလႄႈ သမ်ႉၵုမ်ႇပိုဝ်းၶူၼ်ၽၢဝ်ႇလူမ်းၸွႆးယူႇၼႆႉ မၼ်းဢမ်ႇသၢင်ႇထုၵ်ႇယဝ်ႉႁွႆး ဝႃႈၼၼ် ဝူၼ်ႉၶေႃႈပွင်ႇၸႂ်ၵူႈၽႂ်မၼ်းသေလႃႈ ၼႃႈ။ ပေႃးဝူၼ်ႉၶေႃႈပွင်ႇၸႂ်ယူႇၵေႃႈ မုၼ်ႉမႄးၸႂ်ႁႃးၸဝ်ႈၵဝ်ႇသေလႃႈ။ ပေႃးဢမ်ႇမုၼ်ႉမႄးၸႂ်ႁႃး တေႁၢင်ႈႁၢႆႉယူႇယဝ်ႉဢႃႈ။ ဢုပမႃႇ ပေႃးၼင်ႇၵႂၢမ်းဝႃႈ ၶိင်းၶႃပုတ်းလူင် ဢဝ်မႆႉၵမ်ႉၵိင်ႇႁႄႉသေ ယၢင်ႈပႆတၢင်းယူႇၼၼ်ႉ တေမႃးႁႅမ်သူၼႃႈ ဢၼ်ဝႃႈၼၼ်ႉ ၶႆႈငၢႆးၵၼ်ယူႇယဝ်ႉ။ ၵူၼ်းႁိမ်းႁွမ်းၸိူဝ်းၼၼ်ႉ တူၺ်းႁၼ်မၼ်းဢဝ်မႆႉၵမ်ႉၵိင်ႇႁႄႉလူင်ယူႇလႄႈ မၼ်းဢမ်ႇမီးၼမ်ႉၵတ်ႉတၢင်းလႅတ်းဢီႈသင် ဢၼ်ဝႃႈၼၼ်ႉ ႁူႉၸၵ်းဝႆႉလီလီယဝ်ႉ။ ၶွင်ၼင်ႇၼၼ် သမ်ႉယင်းထၢမ်လမ်းႁႅမ်ပိူၼ်ႈၵွၼ်ႇ ပေႃးဝႃႈၼႆၵေႃႈ သမ်ႉၸၢင်ႈလူဝ်ႇမၼ်းထၢင်ႇပဵၼ်ၸိူင်ႉႁိုဝ်ၵွၼ်ႇၼႃႇ ၼႃႈ။ ၸူၼ်ႉမႅၼ်ႈၵၼ်ၼႃႇႁိုဝ်။ မိူၼ်ၵၼ်တင်းဢုပမႃႇၼႆႉယဝ်ႉ။ ၶၼ်ႇထႃႇလူင်ၼႆႉ ယွၼ်ႉပိူဝ်ႈ ပိူၼ်ႈၶိုင်ပွင်မုၼ်ႉမႄးပၼ်သေ မၼ်းဢိင်ဢၵျွင်းတြႃးသီႇပိူင် ၸိူင်ႉၼင်ႇမႆႉၵမ်ႉၵိင်ႇႁႄႉယူႇယူႇ မီးၸိူင်ႉၼၼ်ၵူၺ်း။ ၼမ်ႉၵတ်ႉတၢင်းလႅတ်းမၼ်း ဢမ်ႇပႃးဢီႈသင်သေ တွင်းဝႆႉ ၸႅင်ႈတီႈယဝ်ႉႁိုဝ်။ ပဵၼ်ၼင်ႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၼင်ႈထွမ်ႇတြႃးယူႇမိူဝ်ႈလဵဝ်ၼႆႉ ၸွမ်းၼင်ႇ ဢၼ်လႆႈၼင်ႈသဝ်းၼိမ်ယူႇၸိူင်ႉၼႆၼႆႉ ၼမ်ႉၵတ်ႉတၢင်းလႅတ်းႁႃးၸဝ်ႈၵဝ်ႇ ဢမ်ႇပႃးသေဢိတ်းၵူၺ်း။ မၼ်းပဵၼ်ၼမ်ႉၵတ်ႉတၢင်းလႅတ်း ဢၵျွင်းတြႃးသီႇပိူင် ၵမ်ႉယၼ်မုၼ်ႉမႄးပၼ်ၼၼ်ႉၵူၺ်းၵႂႃႇ ၼႃႈ။ လႅင်းၸႂ်ၵၼ်ၼႃႇႁိုဝ်။ သင်ဝႃႈ ၵၢမ်ႇၸိၵ်း ဢုတု ဢႃႇႁႃႇရ ဢၵျွင်းတြႃးသီႇပိူင်ၼႆႉ ဢမ်ႇၵုမ်ႉၸွႆႈပၼ်ယဝ်ႉ ပေႃးဝႃႈၵေႃႈ ယႃႇဝႃႈသင်ၼႃႇ တေႃႇတေယိုၼ်ႈမိုဝ်းယိပ်းဢဝ် ၶဝ်ႈသႂ်ႇသူပ်းၵေႃႈ ပေႃးဢမ်ႇၸၢင်ႈလႆႈပဵၼ်ယဝ်ႉ။ ၸႅင်ႈတီႈႁိုဝ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ပေႃးဢမ်ႇႁူႉၸၵ်းသင်ႇၶႃႇရ ဢၼတ်ႉတသၽေႃးၼႆႉၸိုင် ၵုမ်ႇဢဝ်ပဵၼ်ၸႂ်မႃႇၼၽႅၼ်သုင် ၸွမ်းႁၢင်ႈၸွမ်းတူဝ်ယူႇၵူၺ်းယဝ်ႉဢႃႈ။ ဢဝ်မႃႇၼပူၵ်းသုင်သမ်ႇၸႂ်သေ ပႃးၸဵမ်တိတ်ႉထိတၼ်ႇႁႃႇလႂ် ႁၵ်ႉႁႅင်းပႅင်းၵွတ်ႇဢဝ် ပေႃးမၼ်ႈတိုင်ႈတိုင်ႈဝႆႉယူႇယဝ်ႉ။ ဢၼ်ပဵၼ်ၸိူင်ႉၼႆယူႇၼႆႉ ပိူၼ်ႈဢမ်ႇႁူႉယဝ်ႉၼႃႇ။ ပေႃးဢမ်ႇႁူႉၵေႃႈ ၽၢႆႇလင်မၼ်းဢမ်ႇႁူႉၼႆႉ တၼ်ႇႁႃႇလႂ် မႃႇၼလႂ် တိတ်ႉထိလႂ် ၽုင်ႉၽၢင်မႃးၸွမ်းၵမ်းလဵဝ်ယဝ်ႉ။ လႅင်းၸႂ်ႁိုဝ်။ ယွင်ႇဢမ်ႇႁူႉၼႆႉ ယွင်ႇမေႃးႁ ယွင်ႇဢဝိၸ်ႉၸႃႇယဝ်ႉ။ ဢၼ်မႃးၸွမ်းၽၢႆႇလင်မၼ်းသမ်ႉ ယွင်ႇတၼ်ႇႁႃႇ ယွင်ႇမႃႇၼ ယွင်ႇတိတ်ႉထိၸိူဝ်းၼႆႉ ၵိုဝ်ႉၵိုဝ်ႉႁိုၼ်ႁိုၼ်လူင်းမႃးၵမ်းလဵဝ်ယဝ်ႉဝႃႈ။ ၼႆႉ ၸိူဝ်းသူတွင်းဝႆႉၼႃႇ။ ဢၼ်လႆႈပဵၼ်ၸိူင်ႉၼႆၼႆႉ ၵွပ်ႈပိူဝ်ႈဢီႈသင်၊ ပိူဝ်ႈမၼ်းဢမ်ႇႁူႉၸၵ်းၶၼ်ႇထႃႇၼႆႉ ပဵၼ်ဢၼတ်ႉတၵႂႃႇ။ ပေႃးဢမ်ႇႁူႉၸၵ်းဢၼတ်ႉတၵေႃႈ ဢတ်ႉတလၼ်ႇၶဝ်ႈမႃးယဝ်ႉၼႆ တွင်းဝႆႉ။ ပေႃးဢတ်ႉတလၼ်ႇၶဝ်ႈမႃးၵေႃႈ ၸႃႉၶဝ် တၼ်ႇႁႃႇ မႃႇၼ တိတ်ႉထိ ဢၼ်ၶဝ်ၸိုဝ်ႈဝႃႈ ပပ်ႉပိၼ်ႇၸတြႃး မေႃမႄၶႂၢၵ်ႈသမ်ႇသရႃႇၼၼ်ႉ ၽိုတ်ႉၶဝ်ႈမႃးၵမ်းလဵဝ်ယဝ်ႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဢိူၺ်း၊ ပေႃးပပ်ႉပိၼ်ႇၸတြႃး ၽိုတ်ႉၶဝ်ႈမႃး ထၢင်ႇတမ်ႈၵၢင်ဢူၵ်းၼႆႉၵေႃႈ သမ်ႇသရႃႇဝတ်ႉတုၵ်ႉၶလူင် တေသိုပ်ႇယၢဝ်း ၶပ်ႉၶၢဝ်းၵႂႃႇတိၵ်းတိၵ်းယဝ်ႉ။ တေလႆႈၵူမ်ႈႁူဝ်တုင်းၶၢမ်ႇၽေး ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶလူင် မိပ်ႇငႅၼ်းထုပ်ႉၼၵ်းယူႇတိၵ်းတိၵ်းယဝ်ႉ ဢၼ်ဝႃႈၼၼ်ႉ တွင်းဝႆႉၵူႈၽႂ်မၼ်းၼႃႇ။ ၵွပ်ႈၼႆ ပေႃးၵူဝ်တုၵ်ႉၶယူႇၵေႃႈ ၼင်ႇႁိုဝ်ပပ်ႉပိၼ်ႇၸတြႃး ပေႃးတေဢမ်ႇၽိုတ်ႉၶဝ်ႈမႃးလႆႈၼၼ်ႉ တေလႆႈၶတ်းၸႂ်ႁႃလွင်ႈႁႃလၢႆးမၼ်းယဝ်ႉ။ ပေႃးပပ်ႉပိၼ်ႇၸတြႃးၵွႆမူတ်းၵေႃႈ တုၵ်ႉၶသမ်ႇသရႃႇလူင် ၸင်ႇသုတ်းသဵင်ႈယဝ်ႉဝႃႈ တွင်းဝႆႉ။ သႂ်ႇ ႁဝ်းႁဵတ်းႁႂ်ႈမၼ်းမူတ်းသဵင်ႈ ယွတ်ႈသဵင်ႈသေလႃႈ ပေႃးဝႃႈၵေႃႈ တီႈၶၼ်ႇထႃႇၼႆႉ ႁႂ်ႈပေႃးပွင်ႇဢၼတ်ႉတၺၢၼ်ႇလီလီၼၼ်ႉ လူဝ်ႇလႆႈၶတ်းၸႂ်ယဝ်ႉ။ လႅင်းၸႂ်ႁိုဝ် ၸွမ်းၼင်ႇတင်းလုၵ်ႈတင်းလၢင်း တင်းဢူႈတင်းမႄႈ ႁၵ်ႉၵၼ်ႁွမ်ၵၼ်ယူႇၼႆႉ ပိူဝ်ႈဢမ်ႇႁူႉၸၵ်းသင်ႇၶႃႇရဢၼတ်ႉတၼႆႉယဝ်ႉ။ ၸႅင်ႈတီႈယဝ်ႉႁိုဝ် သင်ႁူႉၸၵ်းတီႈတႄႉတီႈမၢၼ်ႇမၼ်းသေ ပွင်ႇလႆႈဢၼတ်ႉတၵႂႃႇ ပေႃးၼႆၸိုင် ၽႂ်ဢမ်ႇႁၵ်ႉဢမ်ႇႁွမ်ၽႂ်လႆႈယဝ်ႉ ဢၼ်ဝႃႈၼၼ်ႉ တွင်းဝႆႉသေလႃႈ။ တူဝ်ၵၢင်ၸႂ်ႁိုဝ် ဢထိပ်ႉပႄႇဢၼ်ၼႆႉ မၼ်းပဵၼ်ဢထိပ်ႉပႄႇ မုၼ်ၶမ်းၽြႃးပဵၼ်ၸဝ်ႈ ႁေႃးတမ်းဝႆႉၼၼ်ႉယဝ်ႉ။ ၸွမ်းၼင်ႇတူၼ်တူဝ်မုၼ်ၶမ်းၽြႃးပဵၼ်ၸဝ်ႈ ထူပ်းၸႅင်ႈလႅင်းႁၼ်သေ ႁေႃးတမ်းဝႆႉလႄႈ ၸိူဝ်းႁဝ်းၸိူဝ်းႁႃးၼႆႉၵေႃႈ သင်လႆႈႁဵတ်းၵၢၼ်ယၵ်ႉတူၺ်း ၼႂ်းၶၼ်ႇထႃႇၼႆႉယူႇ ပေႃးၼႆၸိုင် တူၼ်တူဝ်ႁႃးၸဝ်ႈၵဝ်ႇ ႁူႉတေလႆႈထူပ်းႁၼ် ဢၼတ်ႉတသၽေႃးမၢၼ်ႇမၢၼ်ႇ ဢေႇၵၢၼ်ႇဢမ်ႇႁၢင်ႉယဝ်ႉ ဢၼ်ဝႃႈၼၼ်ႉ ဢဝ်ႁႅင်းၶိုၼ်ႈယႂ်ႇႁူမ်ၸူမ်းသေ ၶတ်းၸႂ်ႁဵတ်းၵၢၼ်မၼ်းၼႃႇ။ ႁဝ်းသြႃႇပၼ်သတိဝႃႈယဝ်ႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၵႃႈၼႆႉ ႁဝ်းတတ်းၵႂၢမ်းသေလႄႈ သမ်ႉတေဢဝ်ဢၵျွင်းသၢင်ႇလူင် ဢုပၵ တင်းလုၵ်ႈၸၢႆးမၼ်း သုၽတ်ႉတပရပိုၵ်ႈၼၼ်ႉ လၢတ်ႈႁေႃးၼႄလူးၵွၼ်ႇ။ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ၽိူဝ်ႇမၼ်းၸဝ်ႈတူၵ်းပဵၼ်ၽြႃးသေယဝ်ႉဝႃႈၵေႃႈ မၼ်းၸဝ်ႈဢၢၼ်းမိူဝ်းႁေႃးၶျွတ်ႈ ပိၼ်ႇၸဝၵ်ႉၵီႇ ငႃးဢူးၶဝ်ၸိူဝ်းၼၼ်ႉ ဝႃႈၼႆလႄႈ ၸဝ်ႈၸင်ႇလုၵ်ႉတီႈမႁႃႇပေႃးထိမၢၼ်ႇတႆႇၼႆႉသေ ပႆတိၼ်မိူဝ်းၸူး လူင်ထိူၼ်ႇမိၵတႃႇဝူင်ႇပုၼ်ႉယဝ်ႉ။ ႁဵတ်းၼၼ်လႄႈ ၽွင်းယၢမ်းဢၼ်မုၼ်ၶမ်းၽြႃးပဵၼ်ၸဝ်ႈၸႂႃႉမႃးၼၼ်ႉ တင်းဢုပၵတၵ်ႉၵတွၼ်းလူင်ၵေႃႉၼိုင်ႈ ၸင်ႇမႃးထူပ်းၵၼ်တီႈၵၢင်တၢင်းၼၼ်ႉယဝ်ႉ။ ၽွင်းယၢမ်းၼၼ်ႉ ဢုပၵလူင်ၸင်ႇတၵ်ႉဝႃႈ ဢလူဝ်ႇ ၸဝ်ႈႁဝ်းၼႆႉ ဢသၢၵ်ႈၼိူဝ်ႉၼင်ၸဝ်ႈႁဝ်း ဢိၼ်ႇတရေႇသိၵ်ႉၶႃႇၸဝ်ႈႁဝ်း ပႄႉၵႅၼ်ႇၸိုၼ်ႈပၢင်ႇသႂ်လီ ႁဵတ်းလူင်ႁဵတ်းလၢင် ဢိၼ်ႇတရေႇၸဝ်ႈႁဝ်းၵေႃႈ ပႄႉၵႅၼ်ႇမၼ်ႈတဵင်ႈ ၼိမ်လီတႄႉတႄႉဝႃႈဝႃႈလႄႈ ဢၼ်ပဵၼ်ဢႃႇၸရိယသြႃႇၸဝ်ႈႁဝ်းၼႆႉ သမ်ႉပဵၼ်ၽူႈလႂ်၊ ၸဝ်ႈၼႆႉသမ်ႉပဵၼ်တပႄးၽႂ်ၶႃႈလႃႇဝႃႈ ႁဵတ်းၼၼ်တွင်ႈထၢမ်ၵႂႃႇယဝ်ႉ။ ၽိူဝ်ႇမၼ်းဢုပၵ ႁဵတ်းၼၼ်တွင်ႈထၢမ်ၵႂႃႇၵေႃႈ ၵမ်းၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇတွပ်ႇဝႃႈ ၵဝ်ၸမ်ႉ ၵဝ်ဢမ်ႇမီးသြႃႇ၊ ၼႂ်းလေႃးၵပတ်းပိုၼ်ႉၼႆႉ ၵဝ်ပဵၼ်သြႃႇပိူၼ်ႈသဵင်ႈသဵင်ႈယဝ်ႉ။ ၸိုဝ်ႈၵဝ်ၸဝ်ႈၸမ်ႉ မီးၸိုဝ်ႈဝႃႈ ဢၼၼ်ႇတသိၼယဝ်ႉ ဝႃႈၼႆ။ ၽြႃးတွပ်ႇၵႂႃႇယဝ်ႉ။ ၵမ်းၼၼ်ႉ ၼႂ်းၸႂ်ဢုပၵတၵ်ႉၵတွၼ်း ၸင်ႇဝႃႈ ပေႃးၶႂ်ႈၼႆၸိုင် တၢၼ်ႇၸိုဝ်ႈၸႂ်ႈယူႇၵႂႃႇ ဝႃႈၼႆသေလႄႈ ဢဝ်မျၵ်ႉၼႃႈမၼ်း ဝႄႈပူၼ်ႉၵႂႃႇသေယဝ်ႉ ဢၼ်ဝႃႈၼၼ်ႉ တွင်းဝႆႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဢုပၵၼႆႉ မၼ်းလႆႈထူပ်းၺႃးၽြႃးဢွၼ်တၢင်းပိူၼ်ႈသုတ်းသုတ်းယဝ်ႉ။ တေႃႈၼႆၵေႃႈ ၽွင်းယၢမ်းၼင်ႇၼၼ်ၼၼ်ႉ ၸွင်ႇမၼ်းၸွတ်ႇမႃးလႆႈႁိုဝ်။ မၼ်းပႆႇၸွတ်ႇလႆႈၵွၼ်ႇၵူၺ်း။ ပိူဝ်ႈၸိူင်ႉႁိုဝ်လႄႈဝႃႈပႆႇၸွတ်ႇ၊ ပိူဝ်ႈဢိၼ်ႇတရေႇမၼ်းပႆႇၵႄႇလႄႈ မၼ်းပႆႇၸွတ်ႇမႃးလႆႈၵူၺ်းဝႃႈ တွင်းဝႆႉ။ ၼႆ ပေႃးဢိၼ်ႇတရေႇပႆႇၵႄႇထူၼ်ႈၵေႃႈ ပႆႇၸွတ်ႇလႆႈၵွၼ်ႇၼႃႇ ဢၼ်ဝႃႈၼၼ်ႉ တွင်းဝႆႉသေၼႃႇ။ ပဵၼ်ၼင်ႇၸဝ်ႈၶိင်းၸဝ်ႈၼၢႆးႁဝ်းၶဝ် မိူဝ်ႈလဵဝ်ၼႆႉၵေႃႈ တွၼ်ႈတႃႇႁႂ်ႈဢိၼ်ႇတရေႇပေႃးၵႄႇထူၼ်ႈမႃးလႂ် တေႃႈယင်းဢမ်ႇႁဵတ်းသေလႄႈ ၵူၺ်းႁူႉၵိူဝ်းတၢင်းယွၼ်းဝႃႈ ႁႂ်ႈထူပ်းၽြႃးသူၼၼ်ႉသူၼႆႉယူႇ ၸိူဝ်း ပေႃးလွင်ႈႁဵတ်းၵၢၼ်ဢမ်ႇပႃးၵေႃႈ ဢိၼ်ႇတရေႇႁႃးပႆႇၵႄႇလႄႈ ပိၵ်ႉသမ်ႉမိူဝ်းထူပ်းၺႃးၽြႃးသူလႂ်ၼင်ႇသူ